မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 25 လိူၼ်ထူၼ်ႈ 2 ပီ 2026 ၼႂ်းတွၼ်ႈၼႆႉ တေဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇမႃးလဵပ်ႈႁဵၼ်းတူၺ်း ၵဵဝ်ႇၵပ်းလူၺ်ႈလွင်ႈ လၢႆလၢႆမိူင်း ဢွၼ်ၵၼ်တူင်ႉတိုၼ်ႇ သူၼ်ၸႂ်ၶိုၼ်ႈလဵပ်ႈႁဵၼ်း ၼိူဝ်လိူၼ်ၼိူဝ်လၢဝ် ၼိူဝ်ဢႃႇၵႃႇသၵၢင်ႁၢဝ်။ ၼႂ်းပီ 2026 ၼႆႉ တေႁၼ်လႆႈဝႃႈ လၢႆလၢႆမိူင်းၶႃႈၼေႃႈ ပိူၼ်ႈၵေႃႈဢွၼ်ၵၼ်တူင်ႉတိုၼ်ႇ သႂ်ႇၸႂ်ၼႂ်းတွၼ်ႈၼႆႉ။ ဢထိၵပိူင်လူင်မၼ်းၼႆႉတႄႉၵေႃႈ မိူင်းမႁႃႇဢမ်းၼၢတ်ႈၶဝ်ၼႆႉၶႃႈ။ ဝၢႆးလင်သေ ၼႃႇသႃႇ လႆႈပိုၼ်ၽၢဝ်ႇ လွင်ႈတူင်ႉၼိုင် ဢႃႇထမိတ်ႉ 2 သူင်ႇမၼုတ်ႉသၵူၼ်း ၶိုၼ်ႈၵႂႃႇၼိူဝ်ဢႃႇၵႃႇသၵၢင်ႁၢဝ် ဢၼ်မီးႁိမ်းၸမ် လုၵ်ႈလိူၼ်ထႅင်ႈၵမ်းၼိုင်ႈ ၼႂ်းႁွပ်ႈၶၢဝ်းတၢင်း 50 ပီ တေသူင်ႇၽူႈလဵပ်ႈႁဵၼ်းဢႃႇၵႃႇသၵၢင်ႁၢဝ် သီႇၵေႃႉ ၶိုၼ်ႈၵႂႃႇၸွမ်း ၶိူင်ႈဢႃႇၵႃႇသၵၢင်ႁၢဝ် ဢၼ်မီးၸိုဝ်ႈဝႃႈ ဢူဝ်ႇရၢႆႇဢွၼ်ႇ ပိူဝ်ႈတႃႇၵႂႃႇပၼ်ႇလဵပ်ႈတူၺ်း လုၵ်ႈလိူၼ် တႃႇၶၢဝ်းတၢင်း 10 ဝၼ်း ပေႃးဝႃႈယဝ်ႉယႃႇယဝ်ႉၼႆၵေႃႈ တေပွၵ်ႈမႃးၶိုၼ်း ၼႂ်းလုၵ်ႈလုမ်ႈၾႃႉလူင်ၼႆႉ ၸိူင်ႉၼႆၶႃႈဢေႃႈ။ ပႄႉသမ်ႉဝႃႈ လွင်ႈတူင်ႉၼိုင်ၶၢဝ်းတၢင်းပွၵ်ႈၵမ်းၼႆႉၼႆႉ ဢမ်ႇမီးလွင်ႈလူင်းၵိုတ်း ၼိူဝ်ပိုၼ်ႉၽိဝ်လုၵ်ႈလိူၼ် ဝႃႈၼႆသေတႃႉ ၵူၺ်းၵႃႈဝႃႈ ၶူင်းၵၢၼ်ဢႃႇထမိတ်ႉ 2 ၼႆႉ မီးပဝ်ႉမၢႆယိူင်းဢၢၼ်း ပိူဝ်ႈတႃႇၸၢမ်းတူၺ်း ၶိူင်ႈၸႂ်ႉၶူဝ်းတိုဝ်း လွင်ႈႁဵတ်းၵၢၼ် လွင်ႈလွတ်ႈၽေးၶွင် ၶိူင်ႈလဵပ်ႈႁဵၼ်းဢႃႇၵႃႇသၵၢင်ႁၢဝ် SLS လႄႈတင်း ၶိူင်ႈလဵပ်ႈႁဵၼ်းဢႃႇၵႃႇသၵၢင်ႁၢဝ် ဢူဝ်ႇရၢႆႇဢွၼ်ႇ ဢၼ်ဝႃႈၼၼ်ႉယဝ်ႉၼႆၶႃႈ။ ၶေႃႈမုၼ်းတီႈဢၼ်လႆႈမႃးတီႈလွင်ႈတူင်ႉၼိုင်ပွၵ်ႈၵမ်းၼႆႉ မီးလွင်ႈလမ်ႇလွင်ႈ လွင်ႈယႂ်ႇတႄႉတႄႉ ပိူဝ်ႈတႃႇပူၵ်းပွင် ႁဵတ်းဢွၵ်ႇမႃးထႅင်ႈ ဢႃႇထမိတ်ႉ 3 တီႈတေသူင်ႇမၼုတ်ႉသၵူၼ်း ၶိုၼ်ႈၵႂႃႇၼိူဝ်ဢႃႇၵႃႇသၵၢင်ႁၢဝ် ၶိုၼ်ႈၵႂႃႇၼိူဝ်လုၵ်ႈလိူၼ်သေၵေႃႈ တေလူင်းၵိုတ်းၼိူဝ်လုၵ်ႈလိူၼ် ၼႂ်းၵၢင်ပီ 2027 ၼႆႉၼႆၶႃႈဢေႃႈ။ လွင်ႈတူင်ႉၼိုင် ၼႃႇသႃႇ ပွၵ်ႈၵမ်းၼႆႉၶႃႈ ၵေႃႈၼႄႁႂ်ႈႁၼ်ဝႃႈ မီးလွင်ႈၶေႉၶဵင်ႇၵၼ် ဝူင်ႈၵၢင်မႁႃႇဢမ်းၼၢတ်ႈ ဢထိၵပိူင်လူင်မၼ်းၼႆႉတႄႉၵေႃႈ ၶႄႇၼၼ်ႉၼႃႇၼေႃႈ။ တၢင်းၾၢႆႇၶႄႇၶဝ်ၵေႃႈ မီးလွင်ႈတူင်ႉၼိုင်ႁႅင်းမိူၼ်ၵၼ်ၶႃႈၼႃႇ လွင်ႈလဵပ်ႈႁဵၼ်းဢႃႇၵႃႇသၵၢင်ႁၢဝ် လွင်ႈလိူၼ်လၢဝ်ဝႃႈသင်ဝႃႈၸိူင်ႉၼႆၼႆႉ ၾၢႆႇၶႄႇပိုၼ်ၽၢဝ်ႇၽႅၼ်ၵၢၼ် ၼင်ႇတႅၵ်ႇလႅင်းဝႃႈ တေသူင်ႇၵူၼ်းၶိုၼ်ႈၵႂႃႇၼိူဝ်လုၵ်ႈလိူၼ်ႁႂ်ႈလႆႈ ၽၢႆႇၼႂ်းပီ 2030 ၼႆႉၼႆၶႃႈဢေႃႈ။ ၵွပ်ႈၼၼ်လႄႈ မိူဝ်ႈလဵဝ်ၶႃႈၼေႃႈ မၼ်းၵေႃႈႁဵတ်းႁႂ်ႈလွင်ႈလဵပ်ႈႁဵၼ်းဢႃႇၵႃႇသၵၢင်ႁၢဝ် လဵပ်ႈႁဵၼ်းလုၵ်ႈလိူၼ်လုၵ်ႈလၢဝ် ၼႂ်းပၢၼ်ယၢမ်းၽွင်းတေႃႈလဵဝ်ၼႆႉၼႆႉ ယဵၼ်းပဵၼ် ပၢင်ၶေႉၶဵင်ႇ ပၢင်ၼႄဢႃႇၼႃႇဢမ်းၼၢတ်ႈ လွင်ႈၶဵင်ႇၵၼ်ၼႂ်းဝူင်ႈၵၢင်မႁႃႇဢမ်းၼၢတ်ႈလူင်ထႅင်ႈၵမ်းၼိုင်ႈၼႆၶႃႈ ပီႈၼွင်ႉႁဝ်းၶႃႈ။ ၵမ်းၼႆႉႁဝ်းၶႃႈမႃးလဵပ်ႈႁဵၼ်းတူၺ်းၶႃႈၼႃႇဝႃႈ မီးမိူင်းလႂ်လၢႆလၢႆယဝ်ႉ တီႈဢၼ်ၶိုၼ်ႈၵႂႃႇၼိူဝ်လိူၼ်ၼိူဝ်လၢဝ် ၼိူဝ်ဢႃႇၵႃႇသၵၢင်ႁၢဝ်ၼႆႉၼႆၶႃႈ။ ထီႉၼိုင်ႈပိူၼ်ႈသုတ်းသုတ်းတႄႉၵေႃႈ ပဵၼ်ဢမေႇရိၵႃႇၼႆၶႃႈ။ ဢေႃႈ ၶိုၼ်ႈၵႂႃႇၼႆႉ 12 လႄႈ 12 ပွၵ်ႈၸိူင်ႉၼႆယဝ်ႉၼႆၶႃႈဝႃႈၼႃႇ။ မိူဝ်ႈပၢၼ်မိူဝ်ႈၵူႈပွၵ်ႈၼႆႉ မၼ်းမီးၶိူင်ႈလဵပ်ႈႁဵၼ်းဢႃႇၵႃႇသၵၢင်ႁၢဝ် ၸိုဝ်ႈႁွင်ႉဝႃႈ သူႇဝေႇယႃႇ 13567 ၶႃႈ။ ဢၼ်ၼႆႉဢမ်ႇမီးပႃးၵူၼ်းၶႃႈၼႃႇ။ ၶိုၼ်ႈၵႂႃႇႁႃႈပွၵ်ႈႁႃႈၵမ်း မိူဝ်ႈၽွင်းပီ 1966 တေႃႇထိုင် 1968။ ထႅင်ႈဢၼ်ၼိုင်ႈသမ်ႉ ၸိုဝ်ႈႁွင်ႉဝႃႈ ဢႃႇပူဝ်ႇလူဝ်ႇ 11 12 14 15 16 လႄႈ 17 ၶႃႈ။ ဢၼ်ၼႆႉသမ်ႉမီးပႃးမၼုတ်ႉသၵူၼ်းၶႃႈၼေႃႈ။ ၶိုၼ်ႈၵႂႃႇႁူၵ်းပွၵ်ႈႁူၵ်းၵမ်းၼေႃႈ မိူဝ်ႈၽွင်းပီ 1969 ထိုင် 1972 ၼႆၶႃႈဢေႃႈ။ ယဝ်ႉၵေႃႈ ထႅင်ႈပွၵ်ႈၼိုင်ႈၼႆႉသမ်ႉၼႆ ပဵၼ်တွၼ်ႈၶွင်ပုၵ်ႉၵလိၵၶႃႈ။ ၼႆႉၵေႃႈ သူင်ႇၶိုၼ်ႈၵႂႃႇၼိုင်ႈပွၵ်ႈ မိူဝ်ႈၽွင်းပီ 2024 ဢမ်ႇမီးပႃးၵူၼ်းၼႆၶႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈ လွင်ႈတူင်ႉၼိုင် တၢင်းပွတ်းတွၼ်ႈသူဝ်ႇဝီႇယႅတ်ႉၶႃႈၼေႃႈ၊ တၢင်းပွတ်းတွၼ်ႈရတ်ႉသျႃးၶဝ်ၸိူဝ်းၼႆႉၼႃႇ။ ဢၼ်ၼႆႉ ၶိုၼ်ႈၵႂႃႇၸဵတ်းပွၵ်ႈၼႆၶႃႈဝႃႈၼႆ။ ၸိုဝ်ႈၶိူင်ႈၶဝ်တႄႉၵေႃႈ ႁွင်ႉဝႃႈ လူႇၼႃႇ လူႇၼႃႇ 9 13 16 17 20 21 24 ၶႃႈ။ ၶိုၼ်ႈၵႂႃႇဢမ်ႇမီးၵူၼ်းၶႃႈၼေႃႈ မိူဝ်ႈၽွင်းပီ 1966 တေႃႇထိုင် 1976 ၼႆၶႃႈဢေႃႈ။ မၼ်းတေပဵၼ်ႁဵတ်းၼႆၶႃႈၼႃႇ ပီႈၼွင်ႉၶႃႈ။ ၶိူင်ႈလဵပ်ႈႁဵၼ်းဢႃႇၵႃႇသၵၢင်ႁၢဝ်ၶဝ်ၼႆႉၶႃႈၼႃႇ မၼ်းတေမီးမိူၼ်ၸိူင်ႉဝႃႈ သႅၼ်းထီႉၼိုင်ႈ သႅၼ်းထီႉသွင် ထီႉသၢမ် ထီႉသီႇ ႁဵတ်းၸိူင်ႉၼႆၼႆႉၶႃႈၼႃႇ။ တူဝ်ယၢင်ႇပိူင်တႅၵ်ႈမၼ်းၼႆႉ ဢၼ်ၼႃႇသႃႇၶဝ်တူင်ႉၼိုင်ပွၵ်ႈၵမ်းၼႆႉၼႆႉ ၶဝ်တေႁွင်ႉၸိုဝ်ႈဝႃႈ ဢႃႇထမိတ်ႉ 2 ႁဵတ်းၼႆၼႃႇၼေႃႈ။ ၶိုၼ်ႈၵႂႃႇတူင်ႉၼိုင်ဝႃႈသင်ဝႃႈ ႁဵတ်းၸိူင်ႉၼႆႁေ ယဝ်ႉၵေႃႈ ၶေႃႈမုၼ်းဢၼ်လႆႈလဵပ်ႈႁဵၼ်း လွင်ႈတူင်ႉၼိုင်ၼႂ်းပွၵ်ႈၵမ်းၼႆႉၼႆႉၼႆႉ ၶဝ်ၼႆႉၵေႃႈ သမ်ႉတေၵဵပ်းႁွမ်တွမ်ၸူးၶေႃႈမုၼ်းမႃးႁေၵေႃႈ ၶိုၼ်းပူၵ်းပွင် ႁႂ်ႈမီးမႃးထႅင်ႈလွင်ႈတူင်ႉၼိုင် ဢႃႇထမိတ်ႉ 3 ႁဵတ်းၸိူင်ႉၼႆၶႃႈဢေႃႈ။ ဢၼ်တီႈဝႃႈမၼ်းမီးမၢႆ ၼိုင်ႈ သွင် သၢမ် သီႇ ဢၼ်ဝႃႈၼၼ်ႉ မၼ်းၶႂ်ႈမီးတီႈပွင်ႇ ၵႂၢမ်းမၢႆဝႃႈၸိူင်ႉၼၼ်ယဝ်ႉၼႆၶႃႈ။ ၵမ်းၼႆႉမႃးတူၺ်းပီႈၼွင်ႉၶႄႇၶႃႈ။ ၶႄႇၼႆႉတႄႉၵေႃႈ တႄႇတူင်ႉၼိုင်မိူဝ်ႈပီ 2013 ၼေႃႈ ၸိုဝ်ႈႁွင်ႉဝႃႈ ၶျၢင်ဝႃႈ 3 4 5 လႄႈတင်း 6 ၶႃႈ။ ဢမ်ႇမီးပႃးၵူၼ်းၶႃႈၼေႃႈ။ ဢၼ်ၶိုၼ်ႈလဵပ်ႈႁဵၼ်း ဢၼ်ၶိုၼ်ႈၵႂႃႇလဵပ်ႈႁဵၼ်းၼႆႉ တႄႇမိူဝ်ႈပီ 2013 တေႃႇထိုင်ပီ 2024 တေႃႇထိုင်မိူဝ်ႈလဵဝ်ၵေႃႈ ပူၵ်းပွင်ယူႇတိၵ်းတိၵ်းၶႃႈၼေႃႈ ၾၢႆႇၶႄႇၶဝ်ၵေႃႈ။ ၵမ်းၼႆႉမႃးတူၺ်းဢိၼ်းတီးယႃးၶႃႈ။ ဢိၼ်းတီးယႃးၼႆႉၵေႃႈ ဢွင်ႇမၢၼ်ၵႂႃႇၶႃႈၼႃႇ။ ၶဝ်ၼႆႉၵေႃႈ လႆႈသူင်ႇၶိူင်ႈလဵပ်ႈႁဵၼ်းဢႃႇၵႃႇသၵၢင်ႁၢဝ် ဢၼ်မီးၸိုဝ်ႈဝႃႈ ၶျၢၼ်ႇတယၢၼ်ႇၼေႃႈ ၶျၢၼ်ႇတယၢၼ်ႇ 3 ၶိုၼ်ႈၵႂႃႇ မိူဝ်ႈပီ 2023 ၼႆႉ။ ၵမ်းၼႆႉမႃးတူၺ်းပီႈၼွင်ႉၸပၢၼ်ႇၶႃႈ။ ဢၼ်ၼႆႉၵေႃႈ မီးလွင်ႈတူင်ႉၼိုင်ၼိုင်ႈပွၵ်ႈၶႃႈ။ ၶဝ်ၼႆႉၵေႃႈ လႆႈသူင်ႇ SLIM ဢမ်ႇမီးပႃးၵူၼ်းၼေႃႈ ၶိုၼ်ႈၵႂႃႇ မိူဝ်ႈပီ 2024 ၼႆၶႃႈဢေႃႈ။ ၼႆႉၵေႃႈပဵၼ်ၶေႃႈမုၼ်းၶႃႈၼေႃႈ မိူင်းတီႈဢၼ်ပိူၼ်ႈတူင်ႉတိုၼ်ႇ တူင်ႉၼိုင် ၵဵဝ်ႇလူၺ်ႈလွင်ႈၵၢၼ်ၶိုၼ်ႈၵႂႃႇၼိူဝ်လုၵ်ႈလိူၼ် ၼိူဝ်ဢႃႇၵႃႇသၵၢင်ႁၢဝ်ၼႆၶႃႈ။ ႁဵတ်းလႄႈ ပေႃးဝႃႈႁဝ်းၶႃႈမႃးတူၺ်းမိူဝ်ႈလဵဝ်ၶႃႈၼေႃႈ မၢင်တီႈမၢင်မိူင်းဝႃႈ ႁၢင်ႈဝႃႈႁဵတ်းၸိူင်ႉၼႆ ပိူၼ်ႈၵေႃႈလႅပ်ႈတေမီးလွင်ႈတူင်ႉတိုၼ်ႇၵၼ်မႃးယဝ်ႉၶႃႈၼႃႇ။ လွင်ႈဢၼ်လဵပ်ႈႁဵၼ်းၼိူဝ်ဢႃႇၵႃႇသၵၢင်ႁၢဝ်ၼႆႉၶႃႈၼႃႇ မၼ်းၸႂ်ႈလႄႈဝႃႈ လဵပ်ႈႁဵၼ်းယဝ်ႉတေဢွင်ႇမၢၼ်ၵမ်းလဵဝ် မၼ်းၵေႃႈဢမ်ႇၸႂ်ႈၼၼ်ႉၶႃႈၼႃႇၼေႃႈ။ မၢင်မိူင်းပိူၼ်ႈသူင်ႇၶိုၼ်ႈၵႂႃႇလဵပ်ႈႁဵၼ်းဢွင်ႇမၢၼ်ၵႂႃႇၵေႃႈမီး၊ မၢင်မိူင်းသူင်ႇၵႂႃႇယူႇ ၵူၺ်းၵႃႈဢမ်ႇဢွင်ႇမၢၼ် ႁဵတ်းၸိူင်ႉၼႆၵေႃႈမၼ်းမီးၼႆၶႃႈၵႂႃႇၼေႃႈ။ ဢေႃႈၶႃႈ ၼႂ်းတွၼ်ႈၼႆႉတႄႉ ႁဝ်းမႃးလဵပ်ႈႁဵၼ်းမိူင်းဢၼ်တီႈဢၼ်ပိူၼ်ႈသူင်ႇၶိုၼ်ႈၵႂႃႇႁေၵေႃႈ မီးလွင်ႈဢွင်ႇမၢၼ်ၵႂႃႇ ၶႂ်ႈဝႃႈႁဵတ်းၸိူင်ႉၼႆယဝ်ႉၶႃႈ။ မိူၼ်ၼင်ႇဢိၼ်းတီးယႃးၼႆႉၼႃႇ မိူဝ်ႈၽွင်းတီႈၶဝ်သူင်ႇၶိုၼ်ႈၵႂႃႇၼႆႉ ၶႃႈၵေႃႈတိတ်းတၢမ်းၶၢဝ်ႇ ၼင်ႇၶိုတ်းၶိုတ်းၸမ်ၸမ်ၶႃႈၼႆႉ ၶဝ်သူင်ႇၶိုၼ်ႈၵႂႃႇလႆႈဢွင်ႇမၢၼ်ဢေႃႈ။ ယဝ်ႉၵေႃႈ ၶဝ်ၸူမ်းၼႃႇၼႆ ပီႈၼွင်ႉဢိၼ်းတီးယႃးၶဝ်ၼႆႉ ၶဝ်ႁူမ်ၸူမ်း ၶဝ်ႁဵတ်းပၢင်ႁူမ်ၸူမ်း လႆႈတႄႉဝႃႈၶႃႈလူး။ လႄႈမိူဝ်ႈလဵဝ်ၼႆႉ ဢိၼ်းတီးယႃးၶဝ်ၼႆႉၵေႃႈ ၶဝ်ၵေႃႈပူၵ်းပွင်ယူႇလႄႈ မၼ်းတေမီးၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်း ၾၢႆႇၶိုၼ်ႈၵႂႃႇလဵပ်ႈႁဵၼ်း ၼိူဝ်ဢႃႇၵႃႇသၵၢင်ႁၢဝ် ၼိူဝ်လုၵ်ႈလိူၼ်လုၵ်ႈလၢဝ် ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ ၼင်ႇႁိုဝ်မၼ်းပေႃးတေၶိုၼ်ႈယႂ်ႇမႂ်ႇသုင်မႃးထႅင်ႈလႄႈ ၼင်ႇႁိုဝ်တေတိူဝ်းဢွင်ႇမၢၼ်လိူၼ်ၼႆႉမႃးထႅင်ႈၼႆၵေႃႈ ပိူၼ်ႈၵေႃႈပူၵ်းပွင်ယူႇတိၵ်းတိၵ်းယဝ်ႉၼႆၶႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ ၸွင်ႇၶွႆႈၶႃႈ။ ဢေႃႈၶႃႈ ဢၼ်ၼႆႉပဵၼ်လွင်ႈတႄႉၶႃႈၼႃႇ။ မၢင်ၵေႃႉၵေႃႈဝႃႈ ဢလူဝ်း ဢမ်ႇၸႂ်ႈလၢႆးယူဝ်း ၵူၼ်းယူဝ်းယူဝ်း တေႁိုဝ်ၸၢင်ႈၶိုၼ်ႈၵႂႃႇၼိူဝ်ဢႃႇၵႃႇသၵၢင်ႁၢဝ်လႃႇၼႆ။ ၶႃႈ ၶႂ်ႈယွၼ်းလၢတ်ႈဝႃႈ ပဵၼ်လွင်ႈတႄႉၶႃႈၼေႃႈ။ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၵေႃႈ ပၼ်တၢင်းႁၼ်ထိုင်မႃးလႆႈၶႃႈၼႃႇ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈမႃးတီႈႁွင်ႈၵၢၼ် ၼႃႇသႃႇ ပေႃးယဝ်ႉၵေႃႈ ႁွင်ႈၵၢၼ်ၶၢဝ်ႇ ထႆး PBS ၵဵပ်းႁွမ်တွမ်တႅမ်ႈတၢင်ႇဝႆႉၼႆၶႃႈ။ ဢေႃႈ ယိၼ်းၸူမ်းယႂ်ႇၼမ်ၶႃႈ မႂ်ႇသုင်ၶႃႈ။